ၶႃႈ ၶႃႈတေမႃးလၢတ်ႈၼႄ လွၵ်းလၢႆးသၢင်ႈႁိူၼ်း ၼႂ်းဢႅပ်ႉဢၼ်ၼိုင်ႈၼႆၶႃႈ။ ၼႆႉပဵၼ်ဢႅပ်ႉသၢင်ႈႁိူၼ်း ၶႅပ်ႉၶႅပ်ႉၼႆၶႃႈၼေႃႈ။ ႁဵတ်းလႆႈလၢႆလၢႆလွင်ႈ ႁဵတ်းလႆႈၸႂ်ႉတႄႉတႄႉၼႆၶႃႈ။ ၼႆႉပဵၼ်ဢၼ်ၶႃႈႁဵတ်းဝႆႉၼႆၶႃႈၼေႃႈ။ ၸိူင်ႉၼႆၶႃႈၼေႃႈ။ ၶႃႈတေၼႄၶႃႈႁဵတ်းဝႆႉၼႆၵမ်းဢွၼ် ၵမ်းၶႃႈတေႁဵတ်းၼႄဢၼ်မႂ်ႇမႂ်ႇၼႆၶႃႈ။ ၸိူင်ႉၼႆၶႃႈၼေႃႈ။ တူၼ်ႈမႆႉတူၼ်ႈႁၢင်ႈၸိူင်ႉၼႆႁဵတ်း တႅင်ႇႁင်းၵူၺ်းၶႃႈ။ မႃမႅဝ်းၸိူင်ႉၼႆၶႃႈၼေႃႈ။ ၼင်ႇၼႂ်းႁိူၼ်းၸိူင်ႉၼႆ ႁဝ်းၶႃႈတႅင်ႇလႆႈ တႅင်ႇလႆႈၵူႈလွင်ႈၼႆၶႃႈ။ ဢူဝ်ႇၶေႇ ၵမ်းၼႆႉၶႃႈတေၵႂႃႇႁဵတ်းၼႄပီႈၼွင်ႉၶဝ်ၶႃႈၼေႃႈ။ ၸိူင်ႉၼၼ်ၼႆ ၶႃႈဢဝ်ဢလၢၼ်ႇတႆးၶဝ်ႈမႃး ၶႃႈတေႁဵတ်းထႅင်ႈလင် ဢၼ်ၶႃႈတေႁဵတ်းၼႆႉ ၶႃႈတေႁဵတ်း ဢၼ်ၼႆႉမၼ်းပဵၼ်သူၼ်မၢၵ်ႇမႆႉၶႃႈၼေႃႈ ႁဵတ်းပုင်တႅင်ႇၼႃႇ။ ဢၼ်ၶႃႈတေႁဵတ်းၼႆႉ ၶႃႈတေႁဵတ်းတီႈၼႆႈၼႆၶႃႈ တီႈၼႆႈထႅင်ႈလင် ၶႃႈတေႁဵတ်းတီႈၼႆႈထႅင်ႈလင်။ ဢၼ်ၼႆႉပဵၼ်ႁိူၼ်းၸၼ်ႉလဵဝ်ၼႆၶႃႈ ႁဵတ်းႁိူၼ်းၸၼ်ႉလဵဝ် တေႁဵတ်းႁိူၼ်းၸၼ်ႉလဵဝ် ဢွၼ်တၢင်းသုတ်း ဢၼ်ၼႆႉၶႃႈတေၽႅတ်ႈ လူပ်းဢွၵ်ႇပႅတ်ႈ လူပ်းဢွၵ်ႇပႅတ်ႈဢၼ်ၼႆႉၼႆၶႃႈ။ ႁိုဝ် တေလႆႈလၢတ်ႈၼႄပီႈၼွင်ႉၶဝ် တႄႇၸႃႉ တႄႇၸႃႉငဝ်ႈႁၢၵ်ႈ တႄႇၸႃႉသၢင်ႈၶိုၼ်ႈမႃးၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈတဵၵ်းတီႈ တီႈၼႆႈၼႆၶႃႈ ၵမ်းၼႃႇ တီႈၼႆႈၶႃႈၼေႃႈ။ ဢၼ်သိုဝ်ႈပိုၼ်းၶႃႈ ဢၼ်ၼႆႉပဵၼ်ဢၼ်သိုဝ်ႈပိုၼ်း ဢၼ်ၼႆႉပဵၼ်ႁွင်ႈ ဢၼ်ၼႆႉပဵၼ်ၽႃ ဢၼ်ၼႆႉပဵၼ်ၽၵ်းတူ ၽၵ်းတူ ယဝ်ႉၵေႃႈ ၽၵ်းတူႁူးလႅင်း ယဝ်ႉၵေႃႈ ဢၼ်မိူၼ်ၸိူင်ႉဢၼ်သႂ်ႇ ဢၼ်ၵၢင်ၽၵ်းတူၼၼ်ႉၼႃႇၼေႃႈ။ ယဝ်ႉၵေႃႈ ဢၼ်ၼၼ်ႉပဵၼ်ၶူဝ်လၢႆၶႃႈ။ ဢၼ်ၼၼ်ႉပဵၼ် မိူၼ်ၸိူင်ႉၽၵ်းတူယႂ်ႇယႂ်ႇ ပႅၵ်ႇပႅၵ်ႇၸိူင်ႉၼၼ်ၶႃႈၼေႃႈ။ ဢၼ်ၼၼ်ႉသူၸႂ်ႉၶႃႈ။ ဢၼ်ၵႆႉၸႂ်ႉၼႆႉပဵၼ် သီႇဢၼ်ၼႆႉၶႃႈၼေႃႈ။ သၢမ်ဢၼ်ၼႆႉ ၸႂ်ႉၼမ်လိူဝ်ပိူၼ်ႈၶႃႈ။ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉဢမ်ႇပေႃးသူၸႂ်ႉၵႃႈႁိုဝ် တႄႉသၢမ်ဢၼ်ၼႆႉ ၸႂ်ႉၼမ်လိူဝ်ပိူၼ်ႈၶႃႈၼေႃႈ။ ၶႃႈ ပေႃးၶဝ်ႈမႃးၼႆ မၼ်းတေမီးၸိူင်ႉၼႆၶႃႈ။ တႄႉၼႆ ႁၢင်ႈၽၵ်းတူမီးဝႆႉပၼ်ၶႃႈၼေႃႈ။ ႁဝ်းလူဝ်ႇလိူၵ်ႈႁႂ်ႈႁဝ်းၵႂႃႇသႂ်ႇတီႈတႄႉၶႃႈ။ ငၢႆႈငၢႆႈ။ ၵမ်းၼႆႉ တေလႆႈလၢတ်ႈၼႄ မိူဝ်ႈတႄႇၸႃႉၶႃႈၼေႃႈ။ ၶႃႈတေသိုဝ်ႈပိုၼ်းမၼ်း တႄႉတေႁဵတ်းႁိူၼ်းသႂ်ႇၼၼ်ႉၶႃႈ။ ၶႃႈတဵၵ်းသႂ်ႇတီႈၼႆႈၵမ်းၶႃႈၼေႃႈ။ ပေႃးတဵၵ်းၼႆ မၼ်းတေမီးႁၢင်ႈသီၶၢဝ် ၶႆႇၶၢဝ်ၶၢဝ်ဝႆႉၶႃႈ။ ပေႃးတဵၵ်းၼႆၵေႃႈ ႁဝ်းဢဝ်ၼိဝ်ႉႁဝ်းမႃးတဵၵ်းသႂ်ႇ တီႈပိုၼ်းတီႈဢၼ်ႁဝ်းၶႂ်ႈသိုဝ်ႈၼၼ်ႉ တဵၵ်းသႂ်ႇသေလၢၵ်ႈၶႃႈ။ တဵၵ်းၶၢင်ႉဝႆႉသေလၢၵ်ႈ ၸိူင်ႉၼႆၶႃႈၼေႃႈ။ ၵမ်းၼႆႉ မၼ်းတေမီးဝႃႈတူဝ်ၼပ်ႉ ဢၼ်ပဵၼ်မဵတ်ႉၼႆၶႃႈၼေႃႈ။ ၶႃႈတေ ၽႅၼ်တီႈၶႃႈတေ သိုဝ်ႈဝႆႉ လၢႆမဵတ်ႉ လၢႆမဵတ်ႉၼႃႇ။ တေႃႈလဵဝ် ၶႃႈလၢၵ်ႈၼႆႉ မၼ်းတေမီး 20 မဵတ်ႉ 49 တၢင်းယၢဝ်းၶႃႈၼေႃႈ။ တၢင်းပွတ်းၼၼ်ႉမီး 20 မဵတ်ႉ 51 ၶႃႈ။ ၶႃႈလၢၵ်ႈဝႆႉၼႆႉ မၼ်းၵႂၢင်ႈၵႂၢင်ႈဝႆႉၼႆၶႃႈၼေႃႈ။ တႃႇတေႁဵတ်းႁိူၼ်းသႂ်ႇၼၼ်ႉၼႃႇ ၶႃႈ မၼ်းတေပဵၼ်သီလိူင်ဝႆႉၸိူင်ႉၼႆၶႃႈၼေႃႈ။ ၵမ်းၼႆႉ ၶႃႈတေႁဵတ်းႁွင်ႈၼႆၵေႃႈ ပေႃးၶႂ်ႈသီလိူင်ႁၢႆၼႆ တဵၵ်းသႂ်ႇတၢင်းၼႂ်းၼႆၶႃႈၼေႃႈ။ တဵၵ်းသႂ်ႇတၢင်းၵၢင်ၼႆ မၼ်းတေႁၢႆ။ တဵၵ်းသႂ်ႇသွင်သၢမ်ၵမ်းၵေႃႈလႆႈႁၢႆ ပေႃးႁၢႆၵေႃႈပေႃးၶႃႈၼေႃႈ။ တဵၵ်းသႂ်ႇတီႈတၢင်းၵၢင်ၸိူင်ႉၼႆ ပေႃးတဵၵ်းၸိူင်ႉၼႆ ပွင်ႇဝႃႈ ႁဝ်းတဵၵ်းသႂ်ႇၼႂ်းၵၢင်ၼႆႉ ၶႂ်ႈၶၢႆႉဢၼ်ၼႆႉၵႂႃႇလႄႈၵေႃႈလႆႈၶႃႈ ၼႆၶႃႈၼေႃႈ။ ၵူၺ်းၼႃႇ ပေႃးႁဝ်းတဵၵ်းဢၼ်တီႈၸဵင်ႇၼႆႉ ဢၼ်ၶၢဝ်ၶၢဝ်တီႈၸဵင်ႇၼႆႉ မၼ်းတေၶၢႆႉၸဵင်ႇလႆႈဢၼ်လဵဝ်ၶႃႈၼေႃႈ။ ၶၢႆႉလႆႈၸဵင်ႇဢၼ်လဵဝ်။ ဢၼ်ၼႆႉ မၼ်းသိုဝ်ႈဢမ်ႇသိုဝ်ႈၼႆ မၼ်းၼႄဝႆႉပႃး ပဵၼ်သဵၼ်ႈသဵၼ်ႈဝႆႉၶႃႈၼေႃႈ။ ၼႆၶႃႈ ပေႃးမၼ်းသိုဝ်ႈၼႃႇ ပေႃးၼႆ ပွႆႇဝႆႉၸိူင်ႉၼႆ မၼ်းသိုဝ်ႈ။ ပေႃးၸိူင်ႉၼႆ မၼ်းတေသိုဝ်ႈဢဝ်ၼႆၵေႃႈ တၢင်းၼႆႉထႅင်ႈ ပေႃးတၢင်းၼႆႉပႆႇသိုဝ်ႈၼႆၵေႃႈ တၢင်းၼႆႉမၼ်းပႆႇႁၼ်သဵၼ်ႈၶႃႈၼေႃႈ။ ပေႃးသိုဝ်ႈၼႆ သဵၼ်ႈမၼ်းတေဢွၵ်ႇတင်းသွင်ၽၢႆႇၶႃႈ။ ဢေႃႈၶႃႈ ၵမ်းၼႆႉ ပေႃးၶႂ်ႈၽိူမ်ႉပဵၼ်ၽၢႆႇၼႆၶႃႈၼေႃႈ။ ၼႆၶႃႈ ႁဝ်းၼဵၵ်းပဵၼ်ၽၢႆႇ ၼဵၵ်းၽၢႆႇလႂ်ၵေႃႈလႆႈ။ ပေႃးၶႂ်ႈၽိူမ်ႉၽၢႆႇၼႆႉၼႆၵေႃႈ လၢၵ်ႈယၢဝ်းၽၢႆႇၼႆႉၵေႃႈလႆႈ၊ ၶႂ်ႈႁႂ်ႈပွတ်းမႃးၼႆၵေႃႈ လၢၵ်ႈမႃးၸိူင်ႉၼႆၵေႃႈလႆႈ။ မၼ်းတေလၢၵ်ႈသိုဝ်ႈသိုဝ်ႈၵၼ်ၼေႃႈ၊ မၼ်းတေဢမ်ႇၵူၺ်းၵႂႃႇတၢင်းၶၢင်ႈၸိူင်ႉၼႆၵေႃႈ မၼ်းတေလၢၵ်ႈမႃးသိုဝ်ႈသိုဝ်ႈ၊ ၶႂ်ႈၵူၺ်းတၢင်းၶၢင်ႈၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၶႃႈတေဝၢင်းဝႆႉၵႃႈၼႆႉ တေႁဵတ်းႁွင်ႈၼႆၶႃႈ။ တေႃႈလဵဝ်ၼႆႉ ႁဝ်းၶႂ်ႈတူၺ်း ႁၢင်ႈသၢမ်မိတိၵေႃႈလႆႈၼႆၶႃႈ၊ 3D ၼၼ်ႉၶႃႈၼေႃႈ။ ပေႃးၶႂ်ႈတူၺ်းႁၢင်ႈ 3D ၵေႃႈ ႁဝ်းတဵၵ်းတီႈ 3D ၼႆၶႃႈ။ ဢၼ်ၼႆႉမီးႁၢင်ႈပိုၼ်ႉၵၢင် ၸီႉလူင်းတၢင်းတႂ်ႈ။ ပေႃးမၼ်းၸီႉၶိုၼ်ႈတၢင်းၼိူဝ်ဝႆႉၼႆ မၼ်းတေႁၼ်ဝႃႈ ၶိူင်ႈဢီႈသင်ၼႆႉ တင်းမူတ်းၶႃႈၼေႃႈ။ မၢင်ၵမ်းၼႆႉ ၶိူင်ႈၼႆႉတေႁၢႆၵႂႃႇၶႃႈၼေႃႈ။ ပေႃးႁၢႆၵႂႃႇၼႆ ႁဝ်းမႃးတူၺ်းၽင်ႇၽၢႆႇၶႂႃၼႆႉ ႁဝ်းၵေႃႈ ႁဝ်းတဵၵ်းဢၼ်တၢင်းၶႂႃၼႆႉ မၼ်းတေပေႃႇမႃးၶိုၼ်းၼႆၶႃႈ။ ပေႃးဝႃႈၶိူင်ႈမၼ်းႁၢႆၵႂႃႇၼႆ ႁဝ်းတေႁဵတ်းႁၢင်ႈႁၢင်ႈၸၢင်ႈၼႆၶႃႈၼေႃႈ။ ဢေႃႈၶႃႈ ႁဝ်းတူၺ်းႁၢင်ႈ 3D ၼႆႉ ႁဝ်းတဵၵ်းတီႈၼႆႈၶႃႈ ၼႆၶႃႈၼေႃႈ။ ဢၼ်ၶႃႈသိုပ်ႇပိုၼ်းဝႆႉ ပေႃးၶႂ်ႈဢွၵ်ႇၶိုၼ်း 3D ၼႆၵေႃႈ တဵၵ်းတီႈ 2D ၼႆၶႃႈ ၼႆၶႃႈၼေႃႈ။ ဢေႃႈၶႃႈ ၶႃႈတေမႃးႁဵတ်းႁွင်ႈ၊ ပေႃးႁဵတ်းႁွင်ႈၼႆၵေႃႈ တဵၵ်းတီႈလုမ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ပေႃးတဵၵ်းတီႈၼႆႈၵေႃႈ ၶိုၼ်းတဵၵ်းလၢၵ်ႈၸိူင်ႉမိူၼ်ၵၼ်ၶႃႈ။ ႁဝ်းၶႂ်ႈလၢၵ်ႈတီႈလႂ်ၼႆၵေႃႈ ႁဝ်းၶႂ်ႈသုမ်းဢဝ်ၸမ်ႁႂ်ႈ ႁဝ်းၸင်ႇလႆႈလၢၵ်ႈၼႆၵေႃႈလႆႈၶႃႈ။ မၼ်းတေႁဵတ်းငၢႆႈ။ လၢႆးဢဝ်ၸမ်ဢဝ်ၵႆၵေႃႈ မိူၼ်ၸိူင်ႉႁဝ်းဢဝ်ၸမ်ဢဝ်ၵႆ ႁဝ်းတူၺ်းၶႅပ်းႁၢင်ႈၼႂ်းၽူၼ်းၶႃႈၼေႃႈ။ ဢဝ်မိုဝ်းႁဝ်းတဵၵ်းသွင်ၼိဝ်ႉၼႆၵေႃႈ ပေႃးဢဝ်မိုဝ်းႁဝ်းၵႂၢင်ႈၼႆၵေႃႈ မၼ်းတေၸမ်၊ ဢဝ်မိုဝ်းႁဝ်းၵႅပ်ႈလူင်းၼႆ မၼ်းၵေႃႈတေၵႆ ၸိူင်ႉၼၼ်ၵူၺ်းၶႃႈ ငၢႆႈငၢႆႈ။ ၵေႃႈၼႆၶႃႈ တေလၢၵ်ႈ တေႁဵတ်းႁွင်ႈ လၢၵ်ႈၸိူင်ႉမိူၼ်ၵၼ်ၶႃႈၼေႃႈ။ ႁွင်ႈၼႆႉၶႃႈ တေႁဵတ်းႁွင်ႈ 4 မဵတ်ႉၼႆၶႃႈ။ 4 မဵတ်ႉ 4 မဵတ်ႉ ၶႃႈတေၸမ်ထႅင်ႈ ၼႆႉၶိုဝ်းမၼ်းတေလၢၵ်ႈလႆႈမႅၼ်ႈလီၼႆၶႃႈ။ လၢၵ်ႈ တေလၢၵ်ႈ 4 မဵတ်ႉၼႆၶႃႈ။ 4 မဵတ်ႉၼႆၶႃႈ။ ႁဵတ်းႁွင်ႈၼွၼ်း ႁွင်ႈၼွၼ်းၼႆႉ တေႁဵတ်းၸပ်းၵၼ်သွင်ႁွင်ႈ။ ဢၼ်ၼႆႉ တေဢဝ်ဝႆႉ 4 မဵတ်ႉၶိုင်ႈၼႆၶႃႈ။ 4 မဵတ်ႉၶိုင်ႈ တၢင်းယၢဝ်းပဵင်းၵၼ်။ ယွၼ်ႉပိူဝ်ႈဝႃႈ တေဢဝ် တေသုတ်းမႃးႁႂ်ႈ 1.4 မဵတ်ႉ။ ၽၢႆႇၼႂ်း 1.4 မဵတ်ႉ ၽၢႆႇၼႂ်း 4 မဵတ်ႉပၢႆ 23 ႁႂ်ႈမီး ဢူဝ်ႇၶေႇ 4 မဵတ်ႉ ဢၼ်ၼႆႉ 4 မဵတ်ႉပၢႆ 23 ဢၼ်ၼႆႉ ၽိူဝ်ႇဝႆႉတွၼ်ႈတႃႇႁဵတ်းၽၵ်းတူတၢင်းၶဝ်ႈၼႆၶႃႈ။ ၵမ်း ၶႃႈတေသႂ်ႇဝႆႉ ၽၵ်းတူမႃးၼႆၶႃႈၼေႃႈ။ ၽၵ်းတူၵေႃႈ တေသႂ်ႇဝႆႉ တေသႂ်ႇဝႆႉၽၵ်းတူၼႆၶႃႈ။ ၽၵ်းတူၼႆႉ ပေႃးၶႂ်ႈလႆႈၽၵ်းတူၼႆၵေႃႈ တဵၵ်းတီႈၼႆႈၶဝ်ႈ တေႃႇၼေႃႈၶႃႈၼေႃႈ။ တေႃႇ ဝိၼ်းတူဝ်းၵေႃႈ ပဵၼ်ၽၵ်းတူလႅင်းၼၼ်ႉၶႃႈၼေႃႈ။ တေႁႂ်ႈတူၺ်းႁၢင်ႈၼႆၵေႃႈ ႁူႉၶႃႈၼေႃႈ။ မေႃလႄႈ ဢင်းၵိတ်ႉၵေႃႈလႆႈ။ ၽၵ်းတူၶဝ်ႈႁိူၼ်း တေဢဝ်လႄႈၼႃႇ ၵေႃႈတေဢဝ်ၼႆႉ လၢၵ်ႈမႃးသႂ်ႇၸိူင်ႉၼႆၶႃႈ။ ၽၵ်းတူၵေႃႈ ဢမ်ႇယၢပ်ႇၶႃႈ။ ဢၼ်ၼႆႉ ၶႃႈ တူၺ်းလႆႈၶႃႈၼေႃႈ။ ဢၼ်ၼႆႉ မၼ်းပိုတ်ႇမႃးၶဝ်ႈတၢင်းၼႂ်းၼႆၶႃႈ၊ ပိုတ်ႇၶဝ်ႈတၢင်းၼႂ်း။ မၢင်ဢၼ် ပေႃးသႂ်ႇၼႆ မၼ်းၵႆႉပိုတ်ႇတၢင်းၼွၵ်ႈၸိူင်ႉၼႆၶႃႈၼေႃႈ၊ မၼ်းၵႆႉပိုတ်ႇတၢင်းၼွၵ်ႈၸိူင်ႉၼႆ။ ပေႃးၶႂ်ႈမၼ်းပိုတ်ႇတၢင်းၼႂ်းၼႆ ႁဝ်းၶၢႆႉလႆႈၶႃႈ၊ ၶၢႆႉလႆႈၸိူင်ႉၼႆၶႃႈၼေႃႈ။ ၸိူင်ႉၼႆၶႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေႁဵတ်းႁွင်ႈၼမ်ႉၼႆၶႃႈ။ တီႈသတီႇ ဢၼ်ပဵၼ်လုမ်း ဢၼ်ပဵၼ်ႁွင်ႈၼႆႉၶႃႈၼေႃႈ။ ၶႃႈတေႁဵတ်းႁွင်ႈၼမ်ႉတီႈၼႆႈ လၢၵ်ႈၸိူင်ႉမိူၼ်ၵၼ်ၼႆၶႃႈ။ တၢင်းၵႂၢင်ႈ တၢင်းၵႂၢင်ႈ 1 မဵတ်ႉ 90၊ တၢင်းယၢဝ်း 2 မဵတ်ႉ 60။ ဢူဝ်ႇၶေႇ ႁွင်ႈၼမ်ႉမွၵ်ႈၼႆႉၵေႃႈလႆႈၼေႃႈ။ ပေႃးဝႃႈႁဝ်းဢမ်ႇယုမ်ႇၸႂ်ၼႆ ႁဝ်းတဵၵ်း ႁႂ်ႈပဵၼ်သၢမ်မိတိတူၺ်းၵေႃႈလႆႈၶႃႈၼေႃႈ။ မၼ်းတၢင်းၵႂၢင်ႈမႅၼ်ႈၸႂ်ႁဝ်းႁႃႉၼႆၶႃႈၼေႃႈ။ ပေႃးၶႂ်ႈတဵၵ်းတီႈဢၼ်သၢမ်မိတိ ဢၼ်ဝႃႈ ႁဝ်းလူဝ်ႇမႃးတဵၵ်းတီႈၼႆႈ တီႈႁၢင်ႈပိုၼ်ၶိုၼ်ႈတၢင်းၼိူဝ်ၼႆႉၵွၼ်ႇၶႃႈၼေႃႈ။ ပေႃးတဵၵ်းတီႈၼႆႈၼႆ ဢေႃႈ လူဝ်ႇလႆႈတဵၵ်းဢၼ်ၼႆႉႁၢႆၵမ်းၶႃႈၼေႃႈ။ တဵၵ်းသတီႈဢၼ်ၼႆႉၼႃႇ ဢၼ်သီလိူင်လိူင်ၼႃႇ သီလိူင်ႁၢႆၶႃႈ။ ၸိူင်ႉၼႆၶႃႈ မၼ်းလႆႈဢွၵ်ႇမႃးႁၢင်ႈသၢမ်တီႈၼႆႉၶႃႈ။ ႁဝ်းၵေႃႈတဵၵ်းသႂ်ႇသၢမ်တီႈၼႆႉၶႃႈ။ ပဵၼ်ၸိူင်ႉၼႆ ပေႃးပဵၼ်ၸိူင်ႉၼႆၼႆႉ ၶိူင်ႈတေႁၢႆ။ ပေႃးၶိူင်ႈႁၢႆၼႆ ႁဝ်းၶႂ်ႈၸႂ်ႉၼႂ်းသၢမ်တီႈၼႆႉၼႆၵေႃႈ ႁဝ်းတဵၵ်းတီႈၼႆႈ။ ၵမ်းၼႆႉ ႁွင်ႈၼမ်ႉယႂ်ႇမွၵ်ႈႁိုဝ်ၼႆ ႁဝ်းၶႂ်ႈဢဝ်ၵူၼ်းမႃးတႅၵ်ႈတူၺ်းၼႆၵေႃႈ ႁဝ်းတေဢဝ်ၵူၼ်းမႃးတႅၵ်ႈတူၺ်း။ ႁဝ်းၼႆႉ ဢၼ်တၢင်းတႂ်ႈၼႆႉၶႃႈၼေႃႈ ၵၢင်ၵၢင်ၼႆႉ ဢၼ်မီးႁၢင်ႈတၢင်ႇၼႆႉၶႃႈ ဢွပ်ႉၸႅၵ်ႉ ဢၼ်မီးႁၢင်ႈတၢင်ႇၼႆႉၶႃႈၼေႃႈ။ လိူၼ်ႈၶိုၼ်ႈ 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 တေႁၼ်ႁၢင်ႈၵူၼ်းၶႃႈ ၼႆၶႃႈ။ ႁဝ်းတေဢဝ်ၵူၼ်းမႃးသႂ်ႇၼႂ်းၼႆႉၼႆႉ ၼႆ ႁဝ်းတေႁူႉဝႃႈ ႁွင်ႈၼမ်ႉမၼ်း ဢူဝ်ႇၶေႇ မႃးၵႆႉ ပေႃးတူၺ်းမွၵ်ႈၼႆႉ လႆႈဝႃႈၵႂၢင်ႈၶႃႈၼေႃႈ ႁွင်ႈၼမ်ႉၼႆႉ လႆႈဝႃႈၵႂၢင်ႈယဝ်ႉၼႆၶႃႈ။ သႂ်ႇဝႆႉၽၵ်းတူၵမ်းလဵဝ် တဵၵ်းတီႈၽၵ်းတူ ၽၵ်းတူႁွင်ႈၼမ်ႉၼႆႉ ႁဝ်းတေၸႂ်ႉၽၵ်းတူ တူပတိၵ်ႈ ဢူဝ်ႇၶေႇ သႂ်ႇၽၵ်းတူၼႆႉၼႆၶႃႈ ၼႆၶႃႈၼေႃႈ။ ၽၵ်းတူၵေႃႈ လၢၵ်ႈမႃးသႂ်ႇ လၢၵ်ႈမႃးသႂ်ႇ ၸိူင်ႉၼႆၶႃႈ။ မၼ်းပိုတ်ႇတၢင်းၼႂ်းတၢင်းၼွၵ်ႈၼႆ ပေႃးၶႂ်ႈႁူႉၼႆ ႁဝ်းတူၺ်း ဢၼ်ၼႆႉၶႃႈၼေႃႈ။ ဢၼ်ၼႆႉ မၼ်းပိုတ်ႇတၢင်းၼွၵ်ႈၼႆၶႃႈ။ တီႈတႄႉ မၼ်းလူဝ်ႇလႆႈပိုတ်ႇတၢင်းၼႂ်းၼႆၶႃႈ။ ပိုတ်ႇၶဝ်ႈတၢင်းၼႂ်းၼၼ်ႉၶႃႈၼေႃႈ။ ပိုတ်ႇၶဝ်ႈတၢင်းၼႂ်း ႁဝ်းၶႂ်ႈႁႂ်ႈပိုတ်ႇၵႂႃႇၽၢႆႇတၢင်းၶႂႃၼႆၵေႃႈ ႁဝ်းမႃးတဵၵ်းတီႈၼႆႈၶႃႈ။ မႃးတဵၵ်းတီႈၼႆႈၼႆႉ။ ဢူဝ်ႇၶေႇ ဢၼ်ၼၼ်ႉ ပိုတ်ႇတၢင်းၶႂႃၶႃႈၼေႃႈ။ မီးႁၢင်ႈၶိတ်ႇလမ်လမ်ၼၼ်ႉၼႃႇ။ ဢူဝ်ႇၶေႇ ၵမ်းၼႆႉ ႁဝ်းတဵၵ်းပဵၼ် 3D ၶိုၼ်း။ ဢူဝ်ႇၶေႇ ႁွင်ႈၼွၼ်းသွင်ဢၼ် သႂ်ႇၽၵ်းတူယဝ်ႉၶႃႈၼေႃႈ ႁွင်ႈၼွၼ်း ၼႆႉ ဢူဝ်ႇၶေႇ ၵမ်းၼႆႉ ႁွင်ႈၼွၼ်းထႅင်ႈဢၼ်ၼႆႉ ပႆႇလႆႈသႂ်ႇၽၵ်းတူ ႁဝ်းတေၵွပ်ႉပီႇမႃးၽၵ်းတူၼႆႉ ႁဝ်းၶၢၼ်ႉၶဝ်ႈၵႂႃႇႁႃၼႂ်းၼႆႉၼႆၶႃႈ။ ႁဝ်းတေၵွပ်ႉပီႇမႃး ႁဝ်းတေၵွပ်ႉပီႇမႃး ၵမ်းဢၼ်ၼႆႉ ၶႂ်ႈမႃးၼႆႉ ႁဝ်းတေၵွပ်ႉပီႇမႃး ႁဝ်းၼဵၵ်းႁႂ်ႈပဵၼ်သီလိူင်ဝႆႉၼႆၶႃႈၼေႃႈ။ ၼဵၵ်းႁႂ်ႈပဵၼ်သီလိူင်ဝႆႉ ၶိုၼ်းမႃးတဵၵ်းတီႈၵွပ်ႉပီႇ ဢၼ်ပဵၼ်ၽၢႆႇၶႂႃ တၢမ်းဢၼ်တၢင်းတႂ်ႈသုတ်းၼႆႉၶႃႈၼေႃႈ။ ပေႃးဢၼ်တၢင်းတႂ်ႈသုတ်း မၼ်းတေပဵၼ်ဢၼ်ၽႅတ်ႉဝႆႉၶႃႈ ဢၼ်ၽႅတ်ႉ ဢၼ်လူပ်းဝႆႉၶႃႈၼေႃႈ။ ဢၼ်ထီႉသွင်ၼႆႉ ပဵၼ်ဢၼ်ၵူႈၼၼ်ႉၶႃႈၼေႃႈ ဢၼ်ၵွပ်ႉပီႇဢဝ်ၼၼ်ႉၶႃႈၼေႃႈ။ မၼ်းတေပေႃႇမႃးတီႈၼႆႈၶႃႈ။ ႁဝ်းၵေႃႈတဵၵ်းၶၢင်ႉယဝ်ႉၵေႃႈ ၶိုၼ်းလၢႆႈမႃးၼႆၶႃႈၼေႃႈ။ ၼႆၶႃႈ မၼ်းတေပဵၼ်မိူၼ်ၵၼ်လီလီၼႆၶႃႈ ၽၵ်းတူၼႆႉ။ ၽၵ်းတူၼႆႉ ႁဝ်းၶႂ်ႈသႂ်ႇသီၼႆၵေႃႈလႆႈၶႃႈ။ ႁဝ်းမႄးလၢႆးသီၽၵ်းတူၼႆၵေႃႈလႆႈ။ ၽၢႆႇတၢင်းတႂ်ႈသုတ်းၼႆႉ ပဵၼ်သီၶႃႈၼေႃႈ။ ဢူဝ်ႇၶေႇ ႁဝ်းမႄးလၢႆးပႃး။ ဢၼ်ၼႆႉပဵၼ်သီၼႆၶႃႈ။ ဢၼ်ၼႆႉပဵၼ်ယိူဝ်ႈယႃႈ ႁဝ်းၶႂ်ႈသႂ်ႇယိူဝ်ႈယႃႈတီႈပိုၼ်းၵေႃႈလႆႈ ၶႂ်ႈသႂ်ႇပဵၼ်ဝႄႈ ပဵၼ်ၵႃႈဝိူင်း ပဵၼ်လိၼ်ၼႆ ဢီႈသင်ၵေႃႈ ႁဝ်းလိူၵ်ႈသႂ်ႇလႆႈၶႃႈၼေႃႈ။ ၸိူင်ႉၼၼ်ၼႃႇ ပေႃးၶႂ်ႈသႂ်ႇၼႆ ႁဝ်းတဵၵ်းသႂ်ႇ တဵၵ်းၶၢင်ႉၶႃႈ တဵၵ်းၶၢင်ႉၸိူင်ႉၼႆ တီႈသႂ်ႇၼႆႉၼႆၵေႃႈ တဵၵ်းၶၢင်ႉ ၶိုၼ်းလၢၵ်ႈမႃး ၶႂ်ႈသႂ်ႇတီႈၼႆႈၵေႃႈ ၶႂ်ႈသႂ်ႇတီႈၽႃႈၼႆၵေႃႈ သႂ်ႇတီႈၽၵ်းတူၼႆၵေႃႈ ႁဝ်းလၢၵ်ႈသႂ်ႇတီႈၼၼ်ႈၶႃႈ။ ဢၼ်ၼၼ်ႉ မၼ်းပဵၼ်တွၼ်ႈတႃႇသႂ်ႇတီႈပိုၼ်းၼႆၵေႃႈ ႁဝ်းသႂ်ႇတီႈပိုၼ်း ၸိူင်ႉၼႆၶႃႈၼေႃႈ။ ၼႆႉၶႃႈ ပိုၼ်းတေပဵၼ်ၸိူင်ႉၼႆၼႆၶႃႈ။ ႁဝ်းၶႂ်ႈသႂ်ႇဢီႈသင်ၼႆၵေႃႈလႆႈၶႃႈၼေႃႈ။ ႁဝ်းၶႂ်ႈသႂ်ႇသီလၢႆလၢႆၼႆၵေႃႈ လဵၵ်းႁၢင်ႈၼႆႉ မီးၸွတ်ႇမီးၸေးၶႃႈၼေႃႈ ႁၢင်ႈမွၵ်ႇႁၢင်ႈမႂ်ႇၸိူင်ႉၼႆ။ သီၽၵ်းတူၼႆႉ ပဵၼ်သီမႆႉ သီမႆႉ ၼႆႉ ၼႆႉ မီးသီမႆႉ ၼႆႉပဵၼ်လၢႆး ၼႆႉၶႃႈၼေႃႈ သီမႆႉ ဢၼ်ၼၼ်ႉၵေႃႈ ပဵၼ်သီမႆႉဝႆႉၼေႃႈၶႃႈၼေႃႈ။ ၶႂ်ႈသီၼၼ်ႉ ၶႅမ်ႉၵႂႃႇဢိတ်း ၼႆႉၶႃႈ။ သီၽၵ်းတူႁွင်ႈၼမ်ႉတႄႉၵေႃႈ သီၶၢဝ်။ ဢူဝ်ႇၶေႇ ဢၼ်ၼႆႉ ႁွင်ႈၼွၼ်း ယဝ်ႉၵေႃႈ ႁွင်ႈၼမ်ႉၼိုင်ႈဢၼ် ႁဵတ်းယဝ်ႉၶႃႈၼေႃႈ။ ၵမ်းၼႆႉ တေႁဵတ်းထႅင်ႈ ႁွင်ႈႁုင်မိုဝ်ႉၼႆၶႃႈ။ တႃႇတေႁဵတ်းႁွင်ႈၼၼ်ႉ ပေႃးႁဝ်းၶႂ်ႈမၼ်းမႅၼ်ႈလီလီၼႆ ႁဝ်းတဵၵ်းႁႂ်ႈပဵၼ် 2D ဝႆႉၵွၼ်ႇၼေႃႈ။ ပေႃးပဵၼ် 2D ၼႆ ႁဝ်းတေႁဵတ်းႁွင်ႈမၼ်းတေငၢႆႈၼႆၶႃႈ။ ႁဝ်းၶႂ်ႈႁဵတ်းၼႂ်း 3D ၼႆၵေႃႈလႆႈၶႃႈ။ ၵူၺ်းၵႃႈဝႃႈ မၼ်းတေၶတ်းၶတ်းဝႆႉၶႃႈၼေႃႈ။ မိူၼ်ၵၼ်ၼႆၶႃႈ ႁဵတ်းၼၼ်ႉၼႆၵေႃႈ လၢၵ်ႈၸိူင်ႉၼႆ ၸိူင်ႉၼႆ။ ႁွင်ႈႁုင်ၶဝ်ႈၽၵ်း တီႈႁုင်ၶဝ်ႈၽၵ်း ဢႅပ်ႇတေၵႂၢင်ႈပႅတ်ႈ မၼ်းၵႂၢင်ႈၼႆၼႃႇ မၼ်းပေႃးႁဵတ်းၵႂၢင်ႈၵၼ်လႄႈ ႁွင်ႈႁုင်ၶဝ်ႈၽၵ်းဢႃႈ။ ဢဝ်ၵႅပ်ႈၶိုၼ်းဢိတ်း ပေႃးႁုင်ၶဝ်ႈၽၵ်းလႆႈၵေႃႈ သႂ်ႇၶႃႈၼေႃႈ။ ပေႃးႁုင်ၶဝ်ႈၽၵ်း ၵမ်းၼႆႉတေႁဵတ်းႁွင်ႈၼမ်ႉၼႆၶႃႈ။ ႁွင်ႈၼမ်ႉထႅင်ႈဢၼ် လၢၵ်ႈၸပ်းသႂ်ႇၼႆႉ ႁဝ်းၼႄသတိ မၼ်းၵေႃႈပဵၼ်ၼႆၶႃႈၼေႃႈ။ ပေႃးဝႃႈ ႁဝ်းႁဵတ်းၼႂ်း 3D ၼႆၶႃႈၼေႃႈ ႁဝ်းလၢၵ်ႈၵႂႃႇမႅၼ်ႈၽင်ၶႃႈ။ ဢူဝ်ႇၶေႇ ႁွင်ႈၼမ်ႉ ၶႃႈတေႁဵတ်းပဵၼ် 2D ဢၼ်ၼႆႉ ႁွင်ႈၼမ်ႉမၼ်းၵႂၢင်ႈပဵၼ်ဢိတ်းၶႃႈ။ ဢၼ်မၼ်းၵႆမီး 1 မဵတ်ႉ 60 2 မဵတ်ႉပၢႆ ၶႃႈတေဢဝ်ပဵင်းၵၼ် 1 မဵတ်ႉ 60 တၢင်းယၢဝ်း 2 မဵတ်ႉ 33 2 မဵတ်ႉ 63 ပဵင်းၵၼ်ၼႃႇ ပဵင်းၵၼ်ၼႃႇ ဢေႃႈ 2 မဵတ်ႉ 23 2 မဵတ်ႉ 23 တၢင်းၼႂ်းၶႃႈၼေႃႈ။ ဢူဝ်ႇၶေႇ ႁွင်ႈၼမ်ႉသွင်ဢၼ် ႁဝ်းတေၵွပ်ႉပီႇဢဝ်ၶိုၼ်းၽၵ်းတူၼႆႉမႃးသႂ်ႇၼႆၵေႃႈ ႁဝ်းတဵၵ်းႁႂ်ႈပဵၼ်သီလိူင်ၵေႃႈ တဵၵ်းၵွပ်ႉပီႇၵၼ်ၼႆႉ မၼ်းလႆႈပေႃႇမႃးတီႈၸဵင်ႇ တၢင်းတႂ်ႈၽၢႆႇတၢင်းသၢႆႉၼႆႉၶႃႈ။ ႁဝ်းၵေႃႈလၢၵ်ႈမႃးၸိူင်ႉၼႆ လၢၵ်ႈမႃးသႂ်ႇ ၸိူင်ႉၼႆၵူၺ်းၼႆၶႃႈ။ ၽၵ်းတူသွင်ၽၢႆႇၼႆႉၵေႃႈ ဢူဝ်ႈ သွင်ၽၢႆႇၼႆႉ မၼ်းဢၢပ်ႈတေၵႂၢင်ႈၼႃႇၶႃႈၼေႃႈ။ မီးပဵၼ် 4 မဵတ်ႉၼႆႉ ၵႂၢင်ႈၼႃႇၶႃႈၼေႃႈ။ မီး 4 မဵတ်ႉၼႆႉ မၼ်းၵႂၢင်ႈၼႃႇ။ ႁဝ်းတေဢဝ် ဢဝ်ၵႅပ်ႈလူင်း ပဵင်းၼႆႉၵၼ်ၵၼ်ၼေႃႈ။ 2 မဵတ်ႉပၢႆ။ ဢူဝ်ႇၶေႇ ႁဵတ်းႁႂ်ႈယၢဝ်း တေႁဵတ်းႁွင်ႈၼွၼ်းထႅင်ႈႁွင်ႈၵေႃႈ ႁွင်ႈၼွၼ်းႁွင်ႈၼႆႉ တေႁဵတ်း ဢူၺ်း ဢူဝ်ႇၶေႇ သဵင်ၼွၼ်းဢၼ်ၼႆႉ ႁဝ်းတေ ႁႂ်ႈမီးႁွင်ႈၼမ်ႉၼႂ်းတူဝ်ၼႆၶႃႈ။ ႁဝ်းတေမႃးသႂ်ႇၽႃဢုတ်ႇတီႈၼႆႈ။ ၵူဝ်ဝႃႈပိုၼ်ႉမၼ်းတေပဵၼ်ပိုၼ်ႉတၢင်းၼွၵ်ႈပႅတ်ႈၼႆ ႁဝ်းၶိုၼ်းမႃးလၢၵ်ႈထႅင်ႈၵမ်းၸိူင်ႉၼႆၶႃႈ။ ထႅင်ႈၵမ်းပႆႇၸႂ်ႈၼႆၶႃႈ။ ႁဝ်းတေၶိုၼ်းမႃးလၢၵ်ႈထႅင်ႈၵမ်းၸိူင်ႉၼႆၶႃႈ။ ႁဝ်းတေႁႂ်ႈမီးႁွင်ႈၼမ်ႉၼႂ်းတူဝ်ၼႆၶႃႈ ၸိူင်ႉၼႆ။ ၵမ်းၼႆႉ ႁဝ်းတေၶိုၼ်းမႃးၽႅတ်ႈပႅတ်ႈ လူပ်းပႅတ်ႈဢၼ်တၢင်းၼႂ်း ၽႃတၢင်းၼႂ်းၼႆႉၶႃႈၼေႃႈ။ ၽႅတ်ႈပႅတ်ႈၽႃတၢင်းၼႂ်း။ ဢူဝ်ႇၶေႇ လႆႈဝႃႈႁွင်ႈၼႆႉ မီးႁွင်ႈၼမ်ႉၼႂ်းတူဝ်ယဝ်ႉၼႆၶႃႈ။ ႁဝ်းတူၺ်းလႆႈ 3D ဢူဝ်ႇၶေႇၼႆၶႃႈ။ ပဵၼ်ႁွင်ႈၼမ်ႉၼႂ်းတူဝ်ယဝ်ႉၼႆၶႃႈၼေႃႈ။ ႁဝ်းတေသႂ်ႇၽၵ်းတူႁွင်ႈၼွၼ်း ႁဝ်းတေၵွပ်ႉပီႇဢဝ်ထႅင်ႈ ၵွပ်ႉပီႇဢဝ် မႃးသႂ်ႇၽၵ်းတူႁွင်ႈၼွၼ်း မၼ်းပိုတ်ႇတၢင်းလႂ် ၽၵ်းတူမၼ်းၼႆႉ ႁဝ်းတေႁႂ်ႈမၼ်းပိုတ်ႇတၢင်းလႂ်ၼႆၵေႃႈ ႁဝ်းတဵၵ်းၸိူင်ႉၼႆ ႁဝ်းၵေႃႈတဵၵ်းႁႃႉၵေႃႈ ၶိုၼ်းဢဵင်းမႃးၽၢႆႇတၢင်း ဢၼ်ႁဝ်းၶႂ်ႈမၼ်းပိုတ်ႇၼႆၵေႃႈ မၼ်းၵေႃႈတေပိၼ်ႇပဵၼ်ၽၢႆႇၼၼ်ႉပႅတ်ႈၼႆၶႃႈ။ ဢူဝ်ႇၶေႇ။ ပဵၼ်ၸိူင်ႉၼႆၼႆၶႃႈ။ ၼႆၶႃႈ ၵမ်းၼႆႉ ႁွင်ႈၼမ်ႉသွင်ဢၼ် ႁွင်ႈႁုင်မိုဝ်ႉၶဝ်ႈၽၵ်း ၼႂ်းႁွင်ႈႁုင်မိုဝ်ႉၶဝ်ႈၽၵ်း ႁွင်ႈၼမ်ႉသွင်ဢၼ် ၼႂ်းႁွင်ႈၼွၼ်း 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 ႁွင်ႈၼွၼ်းသၢမ်ဢၼ် ႁွင်ႈၼမ်ႉသွင်ဢၼ် ႁွင်ႈမိုဝ်ႉၶဝ်ႈၽၵ်းဢၼ်ၼိုင်ႈၼႆၶႃႈ။ ဢူဝ်ႇၶေႇ ၵမ်းၼႆႉ တေႁဵတ်းႁွင်ႈႁပ်ႉၶႅၵ်ႇၵၢင်ႁိူၼ်းၼႆၶႃႈ။ ၵမ်းၼႆႉ ႁဝ်းတေႁဵတ်းၸိူင်ႉၼႆၶႃႈၼေႃႈ။ ႁဝ်းတေလၢၵ်ႈ ဢူဝ်ႇၶေႇ တေႁဵတ်းၵၢင်ႁိူၼ်းတီႈၼႆႈၼႆၶႃႈ။ ၼႆႉပဵၼ်ၵၢင်ႁိူၼ်း။ ဢေႃႈ လိုမ်းလႃႈ ပီႈၼွင်ႉၶႃႈ။ ဢၼ်ၼႆႉပဵၼ်ၽႃ ဢၼ်ႁဝ်းလၢၵ်ႈဝႆႉ မၼ်းတေပဵၼ်သဵၼ်ႈယၢဝ်း မၼ်းတေၸႃႉပဵၼ်ဝူင်းၸိူင်ႉၼႆၼႃႇၶႃႈ။ ဢၼ်ႁွင်ႈၼႆႉ မၼ်းပေႃးလၢၵ်ႈၼႆႉ မၼ်းတေပဵၼ်ႁွင်ႈၸိူင်ႉၼႆၵမ်းလဵဝ်။ ၵူၺ်းၵႃႈဝႃႈ ဢၼ်တၢင်းတႂ်ႈၼႆႉ ဢၼ်ၼႆႉၼႆႉ ပေႃးလၢၵ်ႈၼႆႉ မၼ်းတေပဵၼ်ၽႃၸိူင်ႉၼႆၵွၼ်ႇၶႃႈၼေႃႈ။ မၼ်းၵႂႃႇဢၼ်လဵဝ်ၸိူင်ႉၼႆၶႃႈ။ ပေႃးလၢၵ်ႈၸိူင်ႉၼႆ မၼ်းတေၵႂႃႇဢၼ်လဵဝ်ၸိူင်ႉၼႆၼႃႇၶႃႈ။ ဢူဝ်ႇၶေႇၶႃႈ တေႁဵတ်းပဵၼ် ႁဝ်းၶၢၼ်ႉၵႂႃႇၽႅတ်ႈၸိူင်ႉၼႆၼႆၵေႃႈ ဢၼ်ၶႃႈႁဵတ်းၵႂႃႇမိူဝ်ႈၵႆႈ ဢၼ်ၶႃႈတဵၵ်းတၢင်းတီႈၼႆႈၼႆၵေႃႈလႆႈ။ ဢၼ်ၼၼ်ႉပဵၼ်ဢၼ်ထွႆၶိုၼ်းၼႆၶႃႈ။ ပေႃးႁဵတ်းၽိတ်းႁဵတ်းသင်ၸိူင်ႉၼၼ် ထွႆၶိုၼ်းတီႈၼႆႈၵေႃႈလႆႈၼႆၶႃႈ။ ၼႆၶႃႈၼေႃႈ ၼႆၶႃႈ။ ဢူဝ်ႇၶေႇ ၵမ်းၼႆႉ ႁွင်ႈၼွၼ်း ႁွင်ႈၼမ်ႉ ႁဝ်းႁဵတ်းႁွင်ႈယဝ်ႉမူတ်းယဝ်ႉၼႆၶႃႈ။ ၽၵ်းတူယႂ်ႇ ႁဝ်းတေမႃးသႂ်ႇၽၵ်းတူယႂ်ႇတီႈၼႆႈ တဵၵ်းတီႈႁၢင်ႈၽၵ်းတူ ႁၢင်ႈၽၵ်းတူယဝ်ႉၵေႃႈ ႁဝ်းတေသႂ်ႇၽၵ်းတူမၢၼ်ႈ ၶႅမ်ႉၶႅမ်ႉၼႆၶႃႈၼေႃႈ။ ၽၵ်းတူမၢၼ်ႈၶႅမ်ႉၶႅမ်ႉ တေဢဝ်ၽၵ်းတူဢၼ်ၼႆႉၶႃႈ။ ဢူဝ်ႇၶေႇ ၽၵ်းတူတၢင်းၶဝ်ႈၵၢင်ႁိူၼ်း ပေႃးၶႂ်ႈတူၺ်းၸမ်တၢင်းဢိတ်းၼႆၶႃႈၼေႃႈ ၵႆႉၶဝ်ႈပႆလႆႈလၢတ်ႈ ႁဝ်းတူၺ်းၸိူင်ႉၼႆၼႆႉ ႁဝ်းတူၺ်းလႆႈမွၵ်ႈၵႃႈၼႆႉ ပေႃးၶႂ်ႈတူၺ်းၸမ် ႁႂ်ႈၶႅမ်ႉတၢင်းဢိတ်းၼႆ ႁဝ်းတဵၵ်းတီႈႁၢင်ႈမၢၵ်ႇတႃၼႆႉၶႃႈ။ ရိဝ်း မၼ်းတေၸမ်ၶႅမ်ႉတၢင်းဢိတ်းၼႆၶႃႈၼေႃႈ။ ၼႆၶႃႈ။ ဢူၺ်း မၼ်းၸိူင်ႉႁဝ်းလႆႈၵႂႃႇယူႇတီႈၼၼ်ႈတႄႉတႄႉၶႃႈၼႆႉၼေႃႈ။ ၽၵ်းတူတၢင်းၶဝ်ႈ မၼ်းဢမ်ႇၸႂ်ႈၽၵ်းတူဢၼ်ပိုတ်ႇၶႃႈၼေႃႈ၊ မၼ်းပဵၼ်ဢၼ် ၽၵ်းတူသလၢႆႉ ၽၵ်းတူဢၼ်ဢီးလိူၼ်ႈၼေႃႈၶႃႈ။ ၽၵ်းတူမႂ်ႇ ၶဝ်ႈၵႂႃႇ မၼ်းၸိူင်ႉၽီ ၶဝ်ႈပူၼ်ႉၽၵ်းတူၵွၼ်ႇ တွင်ႈပိုတ်ႇၽၵ်းတူၼႃႇ မၼ်းတႃႇပိုတ်ႇၽၵ်းတူၼႃႇ။ ဢူၺ်း ၼႂ်းႁွင်ႈၼွၼ်း ၼႆႉပဵၼ်ႁွင်ႈၼမ်ႉ ႁဝ်းတေဢဝ်ၵူၼ်းမႃးသႂ်ႇတီႈၼႆႈၼႃႇ။ ႁဝ်းတေဢဝ်ၵူၼ်းမႃးသႂ်ႇတီႈၼႂ်းႁွင်ႈၼမ်ႉၼႆႉၶႃႈၼေႃႈ။ ဢဝ်ၵူၼ်းမႃးသႂ်ႇၼႂ်းႁွင်ႈၼမ်ႉ။ ၵမ်းႁဝ်းတေတူၺ်းဢႅပ်ႉလဵၵ်ႉၵႃႈလႃႈၼႆႉ လဵၵ်ႉမႃးဢေႈ။ လႆႈဝႃႈလဵၵ်ႉယဝ်ႉၶႃႈၼေႃႈ။ ပေႃးမၢၵ်ႇၼႆႉ ၵေႃႈလဵၵ်ႉတၼ်းတၼ်းၵၼ်ၼႃႇ ၵေႃႈဢူဝ်ႇၶေႇ မၢၵ်ႇၼႆႉ။ ဢူဝ်ႇၶေႇ မၢၵ်ႇၼႆႉ တီႈၼႆႈတေမီး ႁိူၼ်းဢၼ်ႁဝ်းႁဵတ်းဢၼ်ၼႆႉ မၼ်းတေမီးတီႈဝႆႉလူတ်ႉဝႆႉၵႃးႁဝ်းၼႆႉၼႃႇ၊ တီႈဝႆႉလူတ်ႉဝႆႉၵႃး။ ႁဝ်းၶႂ်ႈႁဵတ်းၸွႆးဢွၵ်ႇမႃးတၢင်းလင်ၼႆႉၵေႃႈလႆႈၶႃႈ။ ပေႃးတဵၵ်းတီႈၼႆႈၼႆႉ တဵၵ်းၶိုၼ်ႈတဵၵ်းလူင်းၵၼ်ၼႆႉၼႆႉ မၼ်းပဵၼ်ဢၼ်မုမ်းသုင်မုမ်းတႅမ်ႇၵၼ်ၼေႃႈ။ ဢဝ်မုမ်းတႅမ်ႇဢၼ်ၼႆႉ မၼ်းတေႁၼ်ၵၼ်ၼႃႇ။ ပေႃးတဵၵ်းဢၼ်ဢပ်ႉဢၼ်ၶိုၼ်ႈၼႆႉ မၼ်းတေပိၵ်ႉ မိူၼ်ၼင်ႇဝႃႈ ပိၵ်ႉတၢင်းလႂ်ဝႆႉပႅတ်ႈၼႆၶႃႈ။ ၶႃႈ ၼႆၶႃႈၼေႃႈ။ ႁဝ်းပႆႇလႆႈသႂ်ႇၽၵ်းတူႁူးလႅင်း ၽၵ်းတူပႃးတႅင်းၶႃႈၼေႃႈ။ ၵေႃႈတေဢဝ်ၽၵ်းတူပႃးတႅင်းမႃးသႂ်ႇ ၸိူင်ႉၼၼ်ၼႃႇ ၽၵ်းတူ ပဵၼ်ၽၵ်းတူပႃးတႅင်း ဢၼ်ၼႆႉပဵၼ်ၽၵ်းတူယႂ်ႇၼႃႇ ၵဵပ်းၽၵ်းတူ ၽၵ်းတူလိူၼ်ႈ ၽၵ်းတူပႃးတႅင်း ၽၵ်းတူလိူၼ်ႈ ၸိူင်ႉၼႆ။ ဢူဝ်ႇၶေႇ ဢၼ်ၼႆႉပဵၼ်ၽၵ်းတူလိူၼ်ႈ ၽၵ်းတူႁိူၼ်းပဵၼ်သီၶၢဝ်ၶႃႈၼေႃႈ။ ၽၵ်းတူၼႆႉၵေႃႈပဵၼ်သီၶၢဝ် ပေႃးဝႃႈပဵၼ်ၸိူင်ႉၼႆၼႆ မၼ်းတေၸႅင်ႈလႅင်းလီၶႃႈၼေႃႈ။ ႁဝ်းတေလၢႆႈသီ လၢႆႈသီႁိူၼ်းပႅတ်ႈ ႁဝ်းတေလၢႆႈသီႁိူၼ်း ႁဝ်းတေႁဵတ်းပဵၼ်ႁိူၼ်း တၢင်းၼွၵ်ႈၼႆႉပဵၼ်ႁိူၼ်းသီထဝ်း သီၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ ၼၼ်ႉၵေႃႈ သီၸိူင်ႉၼႆ။ သီၶၢဝ်ၵေႃႈ ၵဵဝ်ႇၶႆႈၶႃႈၼေႃႈ။ ႁဵတ်းပဵၼ်သီၸိူင်ႉၼႆလႄႈ တေသႂ်ႇၽၵ်းတူ ႁဝ်းတေၵွပ်ႉပီႇဢဝ် ပိၼ်ႇမႃး ပိၼ်ႇမႃး မိူၼ်ၸိူင်ႉပိူၼ်ႈလဵၼ်ႈၵဵမ်းၼႆၶႃႈ။ ဢူၺ်း ထွႆၵၼ် လၢၵ်ႈမႃးသႂ်ႇ ၽၵ်းတူ လၢၵ်ႈမႃးသႂ်ႇထႅင်ႈ လၢၵ်ႈမႃးသႂ်ႇထႅင်ႈ သႂ်ႇသိုဝ်ႈႁွင်ႈၼႆႉၶႃႈၼေႃႈ။ ပေႃးၵူဝ်မၼ်းသိုဝ်ႈလီၼႆ ႁဝ်းတဵၵ်းပဵၼ် 2D ၸိူင်ႉၼႆၶႃႈ ၼႆၶႃႈ။ ၵူဝ်မၼ်းသိုဝ်ႈၼႂ်းၵၢင်ႁွင်ႈလီၼႆၶႃႈ။ ဝႆႉ ၶၢႆႉမႃး သၢမ် ဢူဝ်ႇၶေႇ ၼႆၶႃႈ လႆႈ မၼ်းယၢၼ် 1 မဵတ်ႉ 36 မဵတ်ႉ 40 တၼ်းတၼ်း ပဵၼ်ႁႃႉ ႁႂ်ႈႁဝ်း မၼ်းမိူၼ်ၼႂ်းၶွမ်းၶႃႈၼေႃႈ။ ၼႂ်းၶွမ်းၼႆႉ ႁဝ်းတႅမ်ႈမႃး မၼ်းတေမႅၼ်ႈ ၸပ်းလီလီၶႃႈၼေႃႈ။ ဢၼ်ၼႆႉ မၼ်းလႆႈၶၢႆႉဢဝ်ၸိူင်ႉၼႆ ၽၢႆႇ 1 မဵတ်ႉ 17 ၽၢႆႇ 1 မဵတ်ႉ 15 တႄႉယဝ်ႉ ႁႃလၢၵ်ႈမႃးသႂ်ႇထႅင်ႈ တႄႉ လၢၵ်ႈမႃးသႂ်ႇထႅင်ႈ မႅၼ်ႈၵၢင်လီၵႂႃႇၶႃႈယဝ်ႉၼႃႇ။ တီႈၼႆႈ ၼႂ်းႁွင်ႈၵၢင်ႁိူၼ်း တေသႂ်ႇၽၵ်းတူ လႅင်းသွင်ဢၼ် ဢဝ်လႃႈ လႆႈၵၼ် 3D ဢူဝ်ႇၶေႇ ဝၢဝ်း ယဝ်ႉယဝ်ႉ ၵမ်းၼႆႉ တၢင်းၼႂ်းၼႆႉယဝ်ႉ လူဝ်ႇမုင်းၵေႃႈယဝ်ႉ လူဝ်ႇမုင်းမၼ်း တီႈႁၢင်ႈ တီႈတၢင်းၶဝ်ႈၼႆႉ ႁဝ်းတေသိုပ်ႇပိုၼ်းထႅင်ႈမဵဝ်းၵႂႃႇ။ ပေႃးၶႂ်ႈသိုပ်ႇပိုၼ်းႁင်းၵူၺ်းထႅင်ႈမဵဝ်းၼႆ ႁဝ်းတေလႆႈတဵၵ်း ဢၼ်ၼႆႉထႅင်ႈၵမ်းၵႂႃႇၼေႃႈ။ ဢၼ်ၼႆႉႁဝ်းၶိုၼ်းမႃးလၢၵ်ႈသိုဝ်ႇထႅင်ႈၵမ်းၶႃႈ၊ သိုဝ်ႇထပ်းသႂ်ႇထႅင်ႈၵမ်းၶႃႈ။ သိုဝ်ႇၸိူင်ႉၼႆ ပေႃးသိုဝ်ႇၸိူင်ႉၼႆယဝ်ႉ ႁဝ်းၸင်ႇလႆႈလၢႆႈ ထႅင်ႈလႄႈ ဢၼ်ၼႆႉပဵၼ် ပိူၼ်ႈႁွင်ႉၵပိူင်ၼႆၼေႃႈ တၢင်းၼႆႉ တၢင်းႁဝ်းပိူၼ်ႈႁွင်ႉဝေႇ ဝေႇၼႆယူႇၼေႃႈ။ သိုဝ်ႇလႄႈ ၼႆၶႃႈ လၢၵ်ႈသႂ်ႇ လၢၵ်ႈသႂ်ႇၸိူင်ႉၼႆၶႃႈၼေႃႈ။ ၸိူင်ႉၼႆ ပႆလႅပ်ႈ ပႆလႅပ်ႈ။ ပႆလႅပ်ႈ ပႆလႅပ်ႈၼႃႇ။ ဢူဝ်ႇၶေႇ ဢၼ်ၼႆႉၵေႃႈလႃႈ သႂ်ႇပိုၼ်းဢၼ်ၼႆႉၶႃႈ။ ယဝ်ႉၵေႃႈ ႁဝ်းတေ ပဵၼ်သီၽႃတီႈတၢင်းၶဝ်ႈၼႃႇ။ ႁဝ်းတေႁႂ်ႈမိူၼ်တင်းဢၼ်မိူဝ်ႈၵႆႈၶႃႈၼေႃႈ။ ႁဝ်းၶႂ်ႈႁဵတ်းပဵၼ်ႁိူၼ်းႁၢင်ႈမႃးဢုတ်ႇၵေႃႈလႆႈၶႃႈၼေႃႈ။ ဢၼ်ၼႆႉ ၸႂ်ႈႁၢင်ႈမႃးဢုတ်ႇ တေမီးၼႂ်းၼႆႉၶႃႈၼေႃႈ။ ၼႆႉ ၼႆႉပဵၼ်ဢုတ်ႇၶၢဝ် ဢုတ်ႇလမ် လပ်းသိင်ႇၼႃႇၶႃႈၼေႃႈ။ ဢဝ်ဢုတ်ႇၶၢဝ် ဢုတ်ႇလႅင်ၵေႃႈမီးၼႃႇ ဢိၵ်ႇလႅင်ၼႃႇ။ ဢႅပ်ႇတေမီးၼႂ်းၼႆႉၼႃႇ ၼႆႉၼႃႇ ပႆၸႂ်ႉ ဢူဝ်ႇၶေႇ ယူႇၼႆႉၼႃႇ ယူႇတီႈၼႆႈ ၽႄႁိူၼ်းႁၢင်ႈဢုတ်ႇ ၸိူင်ႉၼႆၵေႃႈလႆႈၶႃႈၼေႃႈ။ လႅင် ထွႆၶိုၼ်း တႅင်ႇ ႁႂ်ႈမႃးဢုတ်ႇ ၸၢင်ႈလႆႈၼႆၶႃႈ။ ဢေႃႈ ၶႅမ်ႉၼႆၵေႃႈ တၢင်းၼႃႈပဵၼ်ႁၢင်ႈမႃးဢုတ်ႇ။ ၵမ်းၼႆႉ ၼႂ်းႁွင်ႈၼမ်ႉ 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 ၼႂ်းႁွင်ႈၼမ်ႉၼႆႉ မၼ်းလႅပ်ႈ ပိုၼ်ႉၼႂ်းႁွင်ႈၼမ်ႉ ပိုၼ်ႉၼႂ်းႁွင်ႈၼမ်ႉၼႆႉ ပိုၼ်ႉၼႂ်းႁွင်ႈၼမ်ႉ ၵေႃႈပဵၼ် ၵႃႈ ဢၼ်ၼႆႉၶႃႈ။ ႁၢင် မၼ်းလႅပ်ႈ လႅပ်ႈသီၶၢဝ်ၼႆႉ။ ဢၼ်ၼႆႉၵေႃႈလႆႈ ၼႂ်းႁွင်ႈၼမ်ႉ ပိုၼ်း ဢူၺ်း တႅင်ႇၵူၼ်းပဵၼ်ႁၢင်ႈ ဢၼ်ၼႆႉပဵၼ် လၵ်ႉသႂ်ႇလၢႆးသီၽႆႇ ၼႂ်းႁွင်ႈၼမ်ႉ။ ဢေႃႈၶႃႈ ၵမ်းၼႆႉႁဝ်းတေမုင်း ၵေႃႈတေမုင်း ဢၼ်မုင်းၼႆႉ မိူင်းႁဝ်းၼႆႉ ၵႆႉႁဵတ်း ဢၼ်မုင်းၸၼ်ႉၼႆႉၶႃႈၼေႃႈ လင်ၶႃးၸၼ်ႉ တေႁဵတ်းလင်ၶႃး ဢၼ်ၼႆႉမၼ်းတေဢမ်ႇပေႃးလႅပ်ႈၵႃႈႁိုဝ်ၼႆၶႃႈၼေႃႈ ဢၼ်မုင်းၼႆႉလႄႈ ၵူၺ်းၵႃႈႁဵတ်းပုင်ႇၸၢမ် ၵေႃႈလႄႈဢဝ်တၢင်းဢၼ်မႃးသႂ်ႇဢဝ်ၵူၺ်း ၼႆၶႃႈ။ သင်မၼ်းမီးသဝ်ၼႆ မၼ်းတေလႅပ်ႈယူႇၶႃႈၼေႃႈ ၵူၺ်းၵႃႈမၼ်းမီးသဝ်ဝႆႉၶႃႈၼေႃႈ။ ဢၼ်ၼႆႉၼႆႉ တေလႆႈႁဵတ်းႁႂ်ႈယႂ်ႇ ၵႃႈၼႆႉ တႃႇတေႁဵတ်းႁႂ်ႈယႂ်ႇ ႁဝ်းၼဵၵ်းတီႈၼႆႈၶႃႈ ၼဵၵ်းႁႂ်ႈပဵၼ်သီလိူင်ၼႆႉ ႁဝ်းၶိုၼ်းမႃးၼဵၵ်း ၸဵင်ႇၽၢႆႇတၢင်းၶႂႃၼႃႇ ဢၼ်ၼၼ်ႉၼႃႇ။ ပေႃးယဝ်ႉၵေႃႈ ၶိုၼ်းမႃးၼဵၵ်းဢၼ်တီႈႁၢင်ႈလႅမ်လႅမ်လဵမ်လဵမ် ၸိူင်ႉၼႆၶႃႈၼေႃႈ။ ပေႃးၶႂ်ႈမၼ်းယႂ်ႇ ၶႃႈ ပေႃးၶႂ်ႈမၼ်းတၢင်းၶၢင်ႈၵႂၢင်ႈၼႆႉ ၼဵၵ်းၼႆႉ ၸၼ်ၼႆႉၶႃႈ ၼဵၵ်းၸၼ်ၼႆႉၶႃႈ ၵႃႈ ၼဵၵ်းၸၼ်ၸိူင်ႉၼႆ မၼ်းလႆႈၵႂၢင်ႈ။ ပေႃးၶႂ်ႈယၢဝ်းၼႆ ၼဵၵ်းႁၢင်ႈ ဢၼ်လႅမ်လႅမ်တၢင်းၼႂ်းၼႃႇ ယၢဝ်း ၶႃႈ ၼႆၶႃႈ။ ဢူဝ်ႇၶေႇ တၢင်းယၢဝ်းလႆႈမႅၼ်ႈလႃႈ တၢင်းၵႂၢင်ႈ ဢူၺ်း ၵႂၢင်ႈပူၼ်ႉ ၵႂၢင်ႈပူၼ်ႉ ၶႃႈ ပဵၼ်ၸိူင်ႉၼႆၼႆၶႃႈ။ ၵမ်းၼႆႉ ႁဝ်းတေဢဝ်သုင် ႁႂ်ႈသုင်ပူၼ်ႉၶိုၼ်ႈမႃး ၽႃၼၼ်ႉလႄႈ တေႃႈလဵဝ်ၼႆႉ မၼ်းတိုၵ်ႉယူႇတႂ်ႈၽႃၼၼ်ႉၼေႃႈ။ ႁဝ်းတေႁႂ်ႈသုင်မႃး ႁဝ်းတဵၵ်းႁႂ်ႈလိူင်ႁၢႆၵမ်းၶႃႈ တဵၵ်းၵႃႈလႂ်ၵေႃႈလႆႈ ပေႃးတဵၵ်းႁၢႆၼႆယဝ်ႉၼေႃႈ ႁဝ်းၶိုၼ်းတဵၵ်းတီႈႁၢင်ႈပုင်ႇၸီႉလူင်းၼႃႇ ဢမ်ႇၸႂ်ႈ ႁဝ်းတဵၵ်းတီႈႁၢင်ႈသၢမ်တီႈၼႆႉၶႃႈၼေႃႈ။ ႁၢင်ႈသၢမ်တီႈ ႁႂ်ႈပဵၼ်ၸိူင်ႉၼႆၶႃႈၼေႃႈ။ တီႈၼႆႈ ႁဝ်းၵေႃႈႁႃမၢၵ်ႇတႃ ပေႃးၼဵၵ်းႁႃမၢၵ်ႇတႃၼႆႉ မၼ်းလႆႈၸမ်ႁႅင်းၼႃႇလႃႈ တဵၵ်းဢၼ်ၵႆတၢၼ်ႇတၢၼ်ႇ ႁဝ်းတေ တဵၵ်းတီႈမၢၵ်ႇၵႆ တဵၵ်းဢၼ်ၼႆႉ ယဝ်ႉၶိုၼ်းတဵၵ်းႁၢင်ႈၸီႉၶိုၼ်ႈတၢင်းၼိူဝ်ၼႆႉၶႃႈၼေႃႈ။ ၸီႉၶိုၼ်ႈတၢင်းၼိူဝ်ၼႆႉ ႁဝ်းတေၸၼ်သုင်ၶိုၼ်ႈ ႁႂ်ႈမၼ်းပူၼ်ႉဢဝ် မႃးၸႅတ်ႈတူၺ်း ဢူဝ်ႇၶေႇ ၵူၺ်းၵႃႈဝႃႈ ပေႃးၶဝ်ႈတူၺ်းၼႂ်းႁိူၼ်းၼႆႉ သဝ်မၼ်းၼႆႉၶႃႈၼေႃႈ သဝ်မၼ်းၼႆႉ မၼ်းတေၵႂႃႇမီး ဢမ်ႇမႅၼ်ႈတီႈဢၼ်ႁဝ်းၶႂ်ႈႁႂ်ႈဝႆႉၶႃႈ ၼႆၶႃႈ သဝ်တေမႃးပေႃႇၸိူင်ႉၼႆၶႃႈၼေႃႈ။ ဢၼ်ၵေႃႈ မၼ်းတေဢမ်ႇပေႃးၶႅမ်ႉမႃးသဝ်ၼႆၶႃႈ ၼႆၶႃႈၼေႃႈ။ ဢူၺ်း တီႈၼႆႈတင်းတိုၵ်ႉပေႃႇလႃႈ ပႆႇၸႂ်လၢႆၼႃႇ ၸၼ်ၶိုၼ်ႈလႆႈဢိတ်း။ ဢူဝ်ႇၶေႇ ႁၢႆ။ ၶဝ်ႈႁိူၼ်း ၶဝ်ႈႁိူၼ်း တူၺ်းတၢင်းၼွၵ်ႈဢိတ်း။ ၶဝ်ႈတၢင်းၼႂ်း။ ၼႆႉပဵၼ်ၼႂ်းၵၢင်ႁိူၼ်းၶႃႈၼေႃႈ။ ဢွၵ်ႇၶိုၼ်း ဢွၵ်ႇၶိုၼ်း။ ၵမ်းၼႆႉ ႁဝ်းတေႁဵတ်းတီႈဝႆႉလူတ်ႉ တီႈဝႆႉလူတ်ႉဝႆႉၵႃး တီႈဝႆႉလူတ်ႉဝႆႉၵႃးၼႆႉ ႁဝ်းတေမႃးႁဵတ်း တီႈလႂ်လီၼႄႇ။ တေႁဵတ်း တေဝႆႉတၢင်းၼႃႈႁိူၼ်း ၵွၼ်ႇ ဢူဝ်ႇၶေႇ။ တေဝႆႉ တၢင်းလင်ႁိူၼ်းၼႆႉၼႆၶႃႈၼေႃႈ။ ႁဝ်းၵေႃႈတေဝႆႉၵႃးတၢင်းလင်ႁိူၼ်း။ တေဝႆႉတီႈလႂ်လီၼႄႇ တီႈဝႆႉၵႃး တီႈဝႆႉလူတ်ႉဝႆႉၵႃး။ ႁဝ်းတေသမ်ႉႁဵတ်းတီႈၼႆႈလႄႈ ႁဝ်းတေတဵၵ်းပဵၼ် ၼႆႉ ႁဝ်းတေမႄးသိုဝ်ႈပိုၼ်းၵၼ်။ ပႅပ်ႉတူၼ်ႈမႆႉပႅတ်ႈ P6 ပႅပ်ႉတူၼ်ႈမႆႉပႅတ်ႈ။ ဢဝ်ပိုၼ်းၵွင်ႈၵေႃႈလႆႈ မွၵ်ႈၼႆႉ ယဝ်ႉၵေႃႈ ဢူဝ်ႇၶေႇ ဢူဝ်ႇၶေႇ။ ဢူၺ်း ဢူဝ်ႇၶေႇ။ ၵေႃႈတေႁဵတ်း တေႁဵတ်းတုပ်ႉဢွၵ်ႇမႃး။ ဢၼ်ၼႆႉမၼ်းသႂ်ႇၵေႃႈလႆႈၼႃႇ။ ဢၼ်ၼႆႉသႂ်ႇ တေႁဵတ်းႁႂ်ႈယႂ်ႇ။ တီႈဝႆႉၵႃး။ မၼ်းတေၶဝ်ႈၵႂႃႇတႂ်ႈ ၸႂ်ႉၶၢင်ႈ မႃးထွၵ်ႇသႂ်ႇၽႃ မႅၼ်ႈယဝ်ႉ။ ဢၼ်ၼႆႉမၼ်းၵႂၢင်ႈၵႂႃႇဢိတ်း။ ၵမ်း ဢူဝ်ႇၶေႇ ပဵင်းလီဝႃႈၶႃႈယဝ်ႉ။ ၶႃႈ ယဝ်ႉၵေႃႈ ႁိူၼ်းလင်ၼိုင်ႈ တေလႆႈဝႆႉၵႃး ဝႆႉလူတ်ႉလႆႈ ၸၢမ်းသႂ်ႇတူၺ်းၼႆၶႃႈ။ ၵေႃႈပဵၼ်ၼႆၼႆၶႃႈ။ ဝႆႉလႆႈယူႇ ဝႆႉလႆႈယူႇ။ ဝႆႉလီလီ ၵမ်ႈၽွင်ႈသၢတ်ႇၼႃႇ။ ဢူဝ်ႇၶေႇ ဢေႃႈ ႁွင်ႈၼမ်ႉ ႁွင်ႈၼမ်ႉ လႆႈသႂ်ႇ ၽၵ်းတူ ပေႃးတီႈလူမ်းဢွၵ်ႇ ၵမ်ႈၽွင်ႈၼမ်ႉမဵၼ်မူတ်းဢႃႈၼႃႇ။ ၸႂ်ႈလႃႈ ၽၵ်းတူ မဵၼ်လႃႈ။ သႂ်ႇတီႈလူမ်းဢွၵ်ႇ။ ဢၼ်ၼႆႉၶႃႈ မၼ်းၸၢင်ႈၼႃႇပုၼ်ႉ။ ဢၼ်ၼႆႉ မၼ်းၸႂ်ႈတၢင်းႁွင်ႈၼမ်ႉ။ ႁွင်ႈၼမ်ႉယူႇၵႃႈၼႆႉ ယူႇၵႃႈၼႆႉ သႂ်ႇတၢင်းၼွၵ်ႈၼေႃႈ။ တႅမ်ႇ ယိုဝ်းတႅမ်ႇၵမ်းပိူၼ်ႈႁၼ်ၵူၺ်း။ ၵမ်းၼႆႉၶႃႈတေဢဝ်ၶိုၼ်ႈတၢင်းၼိူဝ်ၼႆၶႃႈ။ ဢၼ်ၼႆႉ လၢႆးဢဝ်ၶိုၼ်ႈၵေႃႈ တဵၵ်းတီႈၼႆႈၶႃႈ။ တီႈၼႆႈ မၼ်းၼႃႇ ၽၵ်းတူ ႁူးလႅင်းၸိူဝ်းၼႆႉ ၽၵ်းတူ ဢၼ်ၸိူဝ်းၼႆႉၼႃႇ ႁဝ်းၶႂ်ႈဢဝ်ၶိုၼ်ႈဢဝ်လူင်းၼႆ လၢႆးလဵဝ်ၵၼ်ၼႆႉၶႃႈ။ ၼဵၵ်းတီႈၼႆႈ ၼႆၶႃႈၼေႃႈ။ ၶႃႈ တႅမ်ႈမႃးသူႇ လႆႈမူတ်း။ ဢူဝ်ႇၶေႇ ႁဝ်းတေၵွပ်ႉပီႇၼႆႉ ပေႃးဝႃႈမၼ်းသုင်ဝႆႉ မွၵ်ႈၼႆႉၼႆ ႁဝ်းၶႂ်ႈသႂ်ႇလႆႈလင်တီႈၼႆ ႁႂ်ႈမၼ်းသုင်ပဵင်းၵၼ်ၼႆ ႁဝ်းၵွပ်ႉပီႇဢဝ်ၼႆၶႃႈ။ ႁဝ်းဢမ်ႇတၢပ်ႈလႆႈၶၢႆႉလၢႆၵမ်း။ ဢူဝ်ႇၶေႇ ဢူဝ်ႇၶေႇ မႅၼ်ႈယဝ်ႉ။ ဢူဝ်ႇၶေႇ မႅၼ်ႈယဝ်ႉ လီလီ ယူႇၼႂ်းႁွင်ႈၼမ်ႉတူၺ်းဢွၵ်ႇမႃးလႄႈ။ ဢူဝ်ႇၶေႇ ဢူဝ်ႇၶေႇ ယဝ်ႉၵႂႃႇယဝ်ႉ ႁိူၼ်းလင်ၼိုင်ႈ ႁိူၼ်းလင်ၼိုင်ႈ ႁဵတ်းငၢႆႈငၢႆႈ။ ပေႃးၶႂ်ႈတူၺ်းၶိုၼ်းတၢင်းၼႂ်းၼႆၵေႃႈ ႁဝ်းၵေႃႈလူဝ်ႇလင်ၶႃးၼႆႉ ဢဝ်လင်ၶႃးၼႆႉဢွၵ်ႇပႅတ်ႈ။ ဢဝ်မုင်းၼႆႉဢွၵ်ႇပႅတ်ႈ။ ဢွၵ်ႇဝႆႉတၢင်းၼႂ်းပႅတ်ႈႁႄႉ။ ပေႃးၶႂ်ႈတူၺ်းတၢင်းၼႂ်းၵေႃႈ ႁဝ်းမႃးတဵၵ်း ဢၼ်ၸီႉလူင်းၼႆႉၶႃႈ၊ ၸီႉလူင်းၼႆႉၶႃႈၼေႃႈ။ ႁဝ်းတေလႆႈႁၼ်တၢင်းၼႂ်းမၼ်း။ မၼ်းမီးၵူႈၼွၼ်း ဢၼ်ပိူၼ်ႈႁဵတ်းယဝ်ႉဝႆႉၶႃႈၼေႃႈ။ ႁဝ်းတေလႆႈ မၼ်းမီးသွင်ဢႅပ်ႉၶႃႈ။ တႃႇဢႅပ်ႉမၼ်းပဵၼ်ဢၼ်တႅင်ႇတၢင်းၼႂ်း ဢၼ်တႅင်ႇတၢင်းၼႂ်းၼၼ်ႉ မၼ်းတေမီးၵူႈၼွၼ်း မီးၸဵမ်မူတ်းၶႃႈ။ ၵူၺ်းၵႃႈဝႃႈ ဢၼ်ၼႆႉမၼ်းဢမ်ႇမီးၼႆၶႃႈ။ မီးၵေႃႈမီး တွၼ်ႈတႃႇတႅင်ႇတၢင်းၼွၵ်ႈဝႆႉၼႆၶႃႈ။ တၢင်ႇၼၢင်းၸိူဝ်းၼႆႉၵေႃႈမီးယူႇ။ သူဝ်ႇၾႃႇ သူဝ်ႇၾႃႇ ဢၼ်ၼႆႉ ပဵၼ်တီႈၼင်ႈၼႃႇ၊ ၼႆႉပဵၼ်မွၼ်။ ဢဝ်ၼႆႉ တၢင်ႇႁဵတ်းၽႃႈတီႈၼွၼ်း ႁဵတ်းၵူႈၼွၼ်းၼႆၶႃႈၼေႃႈ။ ဢၼ်ၼႆႉၸၢမ်းသႂ်ႇလႄႈ။ ဢူၺ်း လဵၵ်ႉၵၼ်လႃႈ ဢမ်ႇၸႂ်ႈဢဝ်ၼႃႇ။ ၼႆႉ ၼႆႉ ၼႆႉပဵၼ် တီႈၼွၼ်းတႄႉတႄႉၶႃႈၼႃႇ။ ၵူၺ်းၵႃႈ မၼ်းမိူၼ်တီႈၼွၼ်း မၼ်းပဵၼ်တီႈၼွၼ်းလဵၼ်ႈၼႃႇၶႃႈၼေႃႈၼႆႉ။ ဢၼ်ၼႆႉမႃးၸမ်ယႃႈလႄႈ သုင် ၵူတ်းၵူတ်းၼႆၶႃႈၼေႃႈ။ ဢၼ်မိူၼ်ၸိူင်ႉ ၵွၼ်ႈလိၼ်ၼႆႉ ႁဝ်းၶႂ်ႈတႅင်ႇႁဵတ်းဢီႈသင်ၵေႃႈလႆႈၼႆၵေႃႈမီးၶႃႈၼေႃႈ။ ဢၼ်ၼႆႉမႃးႁဵတ်း ဢၼ်ၼႆႉမႃးတၢင်ႇတီႈၼွၼ်းၵေႃႈလႆႈၼႃႇ။ ဢူဝ်ႇၶေႇ ႁဝ်းတေၸၼ်ယႂ်ႇၼႃႇ။ ဢၼ်ၼႆႉလႆႈပဵၼ်ၵၼ်ၼေႃႈ။ ၶိုၼ်ႈၼႃႈတၢင်းႁူဝ်မၼ်းၼႃႇ။ ပဵၼ်တီႈၼွၼ်း။ ဢေႃႈၶႃႈ လၢႆးတႅင်ႇမၼ်း ဢူဝ်ႇၶေႇၶႃႈ တေ ႁဝ်းႁဵတ်းတႅင်ႇယွၼ်ႉလဵဝ် ႁဝ်းၵေႃႈပီႈမႃးၼႆၵေႃႈလႆႈၶႃႈၼေႃႈ။ တေၵေႃႈပီႈမႃး သႂ်ႇၶႃႈၼေႃႈ။ ၶႂ်ႈဢဝ်ႁူဝ်ဝႆႉပၼ်လႂ်ၵေႃႈလႆႈၶႃႈ ၼႂ်းတီႈပဵၼ် ၸပ်းၽႃ ဝႆႉၵွၼ်ႇၼႆႉၼႃႇ။ ၵမ်းၼႆႉ ထႅင်ႈတီႈ ဢူဝ်ႇၶေႇ သႂ်ႇတီႈၼွၼ်းယဝ်ႉ။ တီႈၼွၼ်းသၢမ်ႁွင်ႈ ၵၢင်ႁိူၼ်း ႁွင်ႈၵၢင်ႁိူၼ်းၵေႃႈ ယႂ်ႇလီၼႃႇၼႆႉ။ သႂ်ႇသူဝ်ႇၾႃႇ သူဝ်ႇၾႃႇ ၸပ်းၵၼ်။ ၽိူမ်ႉ မွၼ်ႇၼႆႉတႃႉ ဢေႃႈ ၸႂ်ႈမွၼ်ႇၼႃႇ ယႂ်ႇၼႆႉလႃႇ။ သၢႆၶႃႈ ဢဝ်ၼႆႉမႃးႁဵတ်းၽိူမ်ႉ။ ဝႆႉ ၽိူမ်ႉတႅမ်ႈပႅတ်ႈ။ တွၼ်ႈၼႆႉၼႃႇ။ တေမူတ်းလႄႈ။ မႃး ယင်းပၢင်တၢႆး မႃး ဢၼ်ၼႆႉပဵၼ်ႁူဝ်ႉ ဢဝ်ပႆတႅင်ႇႁူဝ်ႉ ဢၼ်ၼႆႉပဵၼ်ၵိုင်ႇ ဢၼ်ၼႆႉပဵၼ်တီႈဢၢပ်ႇၼမ်ႉ။ ၼႆႉပဵၼ်မီးသႃလႃး ဢူဝ်ႇၶေႇ ဝႆႉသႃလႃးတီႈၶၢင်ႈႁိူၼ်း သႃလႃး ၼႆႉၶႃႈ သႃလႃး။ သႃႇလႃႇတႆးဝိဝ်း မီးထႅင်ႈ ၶႃႈ။ ပေႃးၶႂ်ႈသႂ်ႇ ဢုမ်မွၵ်ႇ ၸိူဝ်းၼႆႉၵေႃႈ တဵၵ်းတီႈၼႆႈၵွၼ်ႇၼေႃႈ။ ၶိုၼ်ႈၼႃႈမႃး ဝၢဝ်း ၸိူဝ်းၼႆႉၶႃႈ။ တူၼ်ႈမႆႉ ၼႆႉပဵၼ်တူၼ်ႈၵူၺ်ႈၼေႃႈ။ ၸႂ်ႈ တူၼ်ႈၵူၺ်ႈ တူၼ်ႈမႆႉ။ ၼႆႉပဵၼ် ဢၼ်ပိူၼ်ႈႁဵတ်းႁူဝ်ႉၶႃႈ။ တူၼ်ႈမႆႉမီးၸေးၶႃႈၼေႃႈ။ တူၼ်ႈမႆႉႁၢင်ႈလီႁၢင်ႈငၢမ်း။ ႁဵတ်းပႃႇမႆႉပေႃးလႆႈၼႃႇ။ ဢေႃႈၶႃႈ ၽႂ်မေႃတႅင်ႇၸိူင်ႉႁိုဝ်ၵေႃႈ တႅင်ႇလႆႈ ၸွမ်းၼင်ႇၸႂ်ၵဵပ်းၼႆၶႃႈ။ ၶႂ်ႈႁဵတ်းႁိူၼ်းၶႅမ်ႉၶႅမ်ႉ ႁဵတ်းႁိူၼ်းဢၼ်ႁဝ်းဢႅပ်ႇႁဵတ်းလႆႈၼၼ်ႉၼႆၼေႃႈ။ ဢေႃႈ ၵႃႈၼႆႉတႄႉၵေႃႈ တေႁဵတ်းငၢႆႈယူႇၼႆၶႃႈ။ ပေႃးဢမ်ႇႁဵတ်းႁိူၼ်းသွင်သၢမ်ၸၼ်ႉ ႁဵတ်းႁိူၼ်းသွင်သၢမ်ၸၼ်ႉၶိုၼ်ႈမႃးတႄႉၵေႃႈ ဢလၢင်းတေၼမ်မႃးၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။